ဢေႃႈၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 18 5 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူမ်ႈၺႃးၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ် လွင်ႈတၢင်းၵၢၼ်သိုၵ်းၵၢၼ်မိူင်း မႃးတေႃႇတႆႇၶႆႈၼႄ ပီႈၼွင်ႉၵေႃႈ ၵႂႃႇဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ ႁဝ်းမႃးထတ်းသၢင်လႄႈ ထွမ်ႇၵႂႃႇၸွမ်းၵၼ်ၶႃႈ။ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႈ။ ပၼ်တၢင်းႁၼ်ထိုင်မႃးလႆႈ။ ၵွပ်ႈပိူဝ်ႈၼၼ်လႄႈ ပၼ်တၢင်းႁၼ်ထိုင် ယႃႇပေၸႂ်ႉတေႃးသ လႄႈ ပၼ်တၢင်းႁၼ်ထိုင်ၶႃႈၼႃႈ။ ဢၼ်တီႈၶႃႈႁဝ်းလၢတ်ႈၵႂႃႇ ႁႂ်ႈမၼ်းထုၵ်ႇၵူႈၵမ်း ယမ်ၵူႈၶေႃႈ ႁႂ်ႈမၼ်းၶဝ်ႈႁူ ၵူႈၵေႃႉ ဢၼ်ဝႃႈၵေႃႈ တေပဵၼ်ၵႂႃႇဢမ်ႇလႆႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၶိုၼ်းမႃးထတ်းတူၺ်း ၼႂ်းၼႃႈတီႈၵၢၼ်သိုၵ်းၵၢၼ်မိူင်းႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။ ၼႂ်းၵၢၼ်သိုၵ်းၵၢၼ်မိူင်းႁဝ်းၶႃႈၼၼ်ႉၼႆၶႃႈ ပေႃးဝႃႈႁဝ်းၶႃႈတေႁဵတ်းၵၢၼ်သိုၵ်းၵၢၼ်မိူင်းတႄႉတႄႉၼႆႉ ၵၢၼ်သိုၵ်းလႄႈၵၢၼ်မိူင်းၼႆႉ မၼ်းႁဵတ်းၵႂႃႇၸွမ်းၵၼ်ၶႃႈၼႃႈ။ မၼ်းႁဵတ်းၵႂႃႇၸွမ်းၵၼ်ၶႃႈ။ မိူၼ်ၸိူင်ႉၼင်ႇဝႃႈ ၵၢၼ်သိုၵ်းလႄႈၵၢၼ်မိူင်းၼႆႉ ပေႃးႁဝ်းဢမ်ႇႁဵတ်းၵႂႃႇၸွမ်းၵၼ်ၼႆ မၼ်းတေဢမ်ႇၵႂႃႇလႆႈယၢဝ်းၶႃႈၼႃႈ။ ပေႃးဝႃႈႁဝ်းဢဝ်ၵၢၼ်သိုၵ်းလၢႆလၢႆ ႁဝ်းဢမ်ႇဢဝ်ၵၢၼ်မိူင်းၵႂႃႇၸွမ်းၵေႃႈ တေဢမ်ႇယၢဝ်း။ ႁဝ်းဢဝ်ၵၢၼ်မိူင်းလၢႆလၢႆ ဢမ်ႇမီးၵၢၼ်သိုၵ်းၵေႃႈ တိုၼ်းတေဢမ်ႇၵႂႃႇယၢဝ်း။ ၵွပ်ႈပိူဝ်ႈၼၼ်လႄႈ ၵၢၼ်သိုၵ်းလႄႈၵၢၼ်မိူင်း မၼ်းတေၵႂႃႇၸွမ်းၵၼ်ၼႃႈ၊ မၼ်းတေၵႂႃႇၸွမ်းၵၼ်။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၵၢၼ်သိုၵ်းလႄႈၵၢၼ်မိူင်း ၵူၼ်းလူင်ၽူႈဢွၼ်ႁူဝ်တႆးႁဝ်းၶႃႈ ၵူႈၵေႃႉၵေႃႉၼၼ်ႉ ဢွၵ်ႇမႃးပၼ်တၢင်းႁၼ်ထိုင် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၸိူဝ်ႉၶိူဝ်းတႆးႁဝ်းၶႃႈ လႄႈ ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ။ ၼႂ်းဝၼ်းမိူဝ်ႈၼႆႉ ၵဝ်ၵျႃႉမႂ်းၶႅၼ်ႇ ၶဝ်တႅၼ်ႇမႂ်းလၢၵ်ႈ မိူၼ်ၸိူင်ႉၼင်ႇ ၵူႈၸုမ်းၸုမ်းၼႆႉ ပေႃးထၢၼ်ႈဝႃႈ ဢၢၼ်းဢဝ်မိူင်းၵွၼ်းၶေႃၼိုင်ႈလုၵ်ႈၼႆႉ မၼ်းဢမ်ႇယၢပ်ႇၶႃႈ။ ၵူၺ်းၵႃႈ ဢၼ်ယၢပ်ႇၼႆႉ မၼ်းယၢပ်ႇၵွပ်ႈၽူႈဢွၼ်ႁူဝ် ၶႂ်ႈႁဵတ်းဢဝ်ဢႃႇၼႃႇတူဝ်ၸဝ်ႈၵဝ်ႇယႂ်ႇၵူၺ်း ဢမ်ႇၶႂ်ႈႁဵတ်းဢဝ်ဢႃႇၼႃႇဝၢၼ်ႈမိူင်း ႁႂ်ႈၵူၼ်းမိူင်းတႆးလႄႈ ၵူႈၸၢဝ်းၶိူဝ်းၵတ်းယဵၼ်။ ဢၼ်ၼႆႉၶႃႈၼႃႈ ၶႃႈႁဝ်းတေလၢတ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ၵွပ်ႈသင်လႄႈ ဢွၵ်ႇမႃးလၢတ်ႈလႃႈၼႆ ၶႃႈႁဝ်းလႆႈႁၼ်ဢၼ်ၼိုင်ႈဝႃႈ ပဵၼ်ၸိူင်ႉႁိုဝ် လိၵ်ႈပိုၼ်ၶၢဝ်ႇ ၼႂ်းတပ်ႉၸုမ်း SSPP ႁဝ်းၶႃႈၼၼ်ႉ ဝႆႉသေၵႅပ်ႈၼိုင်ႈၵွၼ်ႇၶႃႈၼေႃႈ။ ၵမ်းၶႃႈႁဝ်းတေမႃးၽတ်းႁေႃးဢၢၼ်ႇႁႂ်ႈပီႈၼွင်ႉၶဝ် ယဝ်ႉၵေႃႈ ၶႃႈႁဝ်းတေမႃးပၼ်ပီႈၼွင်ႉၶဝ် ထွမ်ႇတူၺ်းၶေႃႈၵႂၢမ်းဢၼ်ၼႆႉ ဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈၶႃႈႁဝ်းလၢတ်ႈဢွၵ်ႇၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈသႄႉ ၶႃႈႁဝ်းၶႂ်ႈၼႄၵေႃႈ ဢမ်ႇၸႂ်ႈၼင်ႇၵဝ်ႇၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈၶႃႈႁဝ်းတေမႃးပၼ်ထွမ်ႇၼႆႉၼႆႉ ယွၼ်းၼွမ်းၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၶႃႈ။ လိၵ်ႈမေႃလႅၼ် ႁဝ်းၶႃႈၵၼ်ဢွၼ်ၵၼ်ၸူမ်းသိူဝ်းလႄႈ လိၵ်ႈၽိုၼ်ၼႆႉ တၢင်ႇလူင်း ၵူၼ်းသိုၵ်းပေႃးထွင်ႇပေႃးၸၢၼ်းၵေႃႈ မႃးလၢတ်ႈတေႃႇၶႃႈဝၼ်းမိူဝ်ႈၼႆႉ ဝႃႈယိၼ်းၸူမ်းၸွမ်းတႄႉတႄႉ တႆးတေႃႇတႆး တေဢမ်ႇလႆႈတိုၵ်းလႆႈယိုဝ်းၵၼ်ထႅင်ႈယဝ်ႉၼႆၼေႃႈ။ ၶႃႈၵေႃႈဝႃႈ ဢိူဝ်ႈ ၸွမ်းၸူမ်းၸွမ်းတႄႉတႄႉ ယဝ်ႉၵေႃႈ ႁႂ်ႈပဵၼ်တႄႉသေၵမ်း ၵူၺ်းၵႃႈ ပေဝႆႉသတိၶျေႃႉၶႃႈၼႃႈ။ ပေႃးလွင်ႈတၢင်းၸိူဝ်းၼႆႉဢွၵ်ႇမႃးၵေႃႈ သဵင်ၵွင်ႈၸၢင်ႈတႅၵ်ႇ ၶႂ်ႈၶႃႈယုမ်ႇလႆႈ 50% ၵူၺ်းၼႆ ၶဝ်ဝႃႈၸိူင်ႉၼႆ။ ၼႆႉ ၸဝ်ႈသိတ်ႉဢွၼ်ႇလူင် လိၵ်ႈပိုၼ်ၽၢဝ်ႇၶိုၼ်ႈၼႆႉမႃး ၶဝ်ဝႃႈ ၵိုတ်းတိုၵ်းတႃႇ 10 ဝၼ်းၼႆၼႃႇ။ ပွင်ႇဝႃႈ ၵိုတ်းတိုၵ်းတႃႇ 10 ဝၼ်းၼႆႉ ပွင်ႇဝႃႈ မိူဝ်ႈပူၼ်ႉမႃးၼၼ်ႉ ၶဝ်တိုၵ်းၶဝ်ယိုဝ်းလႄႈ ၽႅၼ်ၵၢၼ်ယိုဝ်း ပေႃးထွင်ႇတႃႇသေႇၼၼ်ႉၶႃႈၼႃႇ။ ၼႆႉ ပွင်ႇဝႃႈ ၶဝ်ယွမ်းႁပ်ႉ။ သမ်ႉလၢတ်ႈဝႃႈ ၵိုတ်းတိုၵ်းတႃႇ 10 ဝၼ်းၵူၺ်း ၵိုတ်းတိုၵ်းတႃႇ 10 ဝၼ်းၵူၺ်း တမ်ႉပႆႇတၼ်းထိုင်ဝၼ်းၶႃႈ လိၵ်ႈၽိုၼ်ၼႆႉဢွၵ်ႇမႃး သမ်ႉပေႃးမႃးမူၵ်းယိုဝ်း မႃးၵျွင်းယိုဝ်း တပ်ႉပၢင်သဝ်း SSA ၶႃႈ တင်းၼမ်ႉဢုၼ် ၼမ်ႉၵၢင်ဢုၼ် တင်းၼမ်ႉမူၼႆႉ တၢင်းဢွၵ်ႇလၢႆးၶႃႈၼႆႉယဝ်ႉ ၼႆၶႃႈၼေႃႈ။ ၵေႃႈ ၸိူင်ႉၼၼ်ၼႆၸိုင် ၵေႃႉသိုၵ်းၵေႃႉၶႃႈၼႃႇ ပိုၼ်ႉတီႈၵေႃႈ ၶႂ်ႈလႆႈၽင်ႉၽႂ်ၽင်ႉမၼ်းသေၵမ်း ပေယုမ်ႇလႃးလႃးၶႃႈ။ လိၵ်ႈပိုၼ်ၽၢဝ်ႇၵိုတ်းတိုၵ်းၼႆႉ မႃးလၢႆၽိုၼ်လၢႆၵမ်းၼႆယဝ်ႉ။ ပဵၼ်လိၵ်ႈဢၼ်တီႈယွၵ်ႇလႅၼ်ၵဝ်းႁႂ်ႈႁဝ်းၶႃႈ လိုမ်းတူဝ်လိုမ်းၶိင်းသေ တေမႃးလၵ်ႉလွမ်ယိုဝ်းႁဝ်းၶႃႈ တူၵ်းသုမ်းၸိူင်ႉၼၼ်လၢႆၵူၺ်း။ ယႃႇပေလႃႈလီႈယုမ်ႇၶႃႈၼေႃႈ။ ႁႂ်ႈၽင်ႉၵၼ်ၵူႈတီႈၵူႈတၢင်းသေၵမ်း။ လိၵ်ႈမေႃလႅၼ်ႁိုဝ် ဢမ်ႇၼၼ် ၵူၼ်းတႅမ်ႈမၼ်းမေႃလႅၼ်ႁိုဝ် လိၵ်ႈၵိုတ်းတိုၵ်းၼႆႉ ႁၼ်မႃးသွင်သၢမ်မၢင်ယဝ်ႉ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ဢၼ်ၼႆႉၵေႃႈ ၽၢႆႇမုၵ်ႉၸုမ်း SSPP ၶူဝ်းၶဵဝ်ၶဝ် ဝႆႉၸႂ်လႄႈ မွပ်ႈဢၢပ်ႈပၼ် ႁႂ်ႈဢၢႆႈလွႆၶေႃၼႆႉ ပဵၼ်ၽူႈၶၢၼ်ပၢၵ်ႇ ၼႂ်းမုၵ်ႉၸုမ်း SSPP ၶူဝ်းၶဵဝ်ၼႆႉ။ ဢၼ်ၼႆႉၵေႃႈ ပွင်ႇဝႃႈ ၼႂ်းမုၵ်ႉၸုမ်း SSPP ၶူဝ်းၶဵဝ်ၼၼ်ႉ တိုၼ်းဢမ်ႇၶႂ်ႈထွမ်ႇသဵင်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်း ၵူႈတီႈၵူႈတၢင်းၵူႈဢိူင်ႇ မီးၵူၼ်းမိူင်းဢၼ်ဢမ်ႇၵျိူၵ်ႈဢမ်ႇၼႃႇလူဝ်ႇ ဢၢႆႈလွႆၶေႃၼႆႉ မီးတင်းၼမ်တင်းလၢႆ။ ၵူၺ်းၵႃႈ တုၵ်းယွၼ်းၵႂႃႇၼႆႉ မိူၼ်တင်းဝႃႈ ပဝ်ႇပီႇပၼ်ၵႂၢႆးထွမ်ႇ ဢၼ်ဝႃႈၼၼ်ႉၶႃႈၼေႃႈ။ ပဝ်ႇပီႇပၼ်ၵႂၢႆးထွမ်ႇ ဢၼ်ဝႃႈၼၼ်ႉၶႃႈ။ ပေႃးဝႃႈ ပဝ်ႇပီႇပၼ်ၵႂၢႆးထွမ်ႇ သမ်ႉပွင်ႇဝႃႈၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇ ႁဝ်းၶႃႈၵူၼ်းမိူင်းၼႆႉ ၵႃႈၶႂ်ႈႁွင်ႉ ၵႃႈၶႂ်ႈသႅၼ်ႇ ၵႃႈၶႂ်ႈပဝ်ႇၶႃႈၼႃႇ ၵႃႈၶႂ်ႈပဝ်ႇ။ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ၶဝ်ၼႆႉ တိုၼ်းတေဢမ်ႇထွမ်ႇသဵင်ၽႂ် လိူဝ်သေသဵင်ၽူႈၶၢၼ်ပၢၵ်ႇၶဝ် မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼႆႉၼႆႉ ဢၼ်ၼႆႉၶႃႈ။ ဢၼ်ဢၢႆႈလွႆၶေႃ ဢွၵ်ႇမႃးဝႃႈ လႆႈႁၼ်လိၵ်ႈပိုၼ်ၽၢဝ်ႇၵိုတ်းတိုၵ်း ဢၼ်ၼႆႉယဝ်ႉ လီၸႂ် ၵူၼ်းသိုၵ်းပွတ်းႁွင်ႇပွတ်းၸၢၼ်း လႆႈၵပ်းသိုပ်ႇတွင်ႈထၢမ်မၼ်း ဢၼ်ဝႃႈၼၼ်ႉ လႆႈၵပ်းသိုပ်ႇၸူးမၼ်းလႄႈ ယိၼ်းလီ ဢၼ်ဝႃႈၼၼ်ႉ။ ၵႂၢမ်းလၢတ်ႈဢၼ်မေႃပႅတ်ႉမေႃလႅၼ်ၼႆႉ တေသိူင်ႇသိမ်းလႆႈတၢၼ်ႇႁိုဝ်ၵေႃႈယဝ်ႉ တူၺ်းသူပ်းလႄႈၼႃႈမၼ်းၼၼ်ႉၼႃႇ တူၺ်းသူပ်းလႄႈၼႃႈမၼ်းၼၼ်ႉၶႃႈၼႃႇ။ ၵူၼ်းမေႃပႅတ်ႉ တႃမၼ်းတိုၼ်းတေဢမ်ႇတူၺ်းသိုဝ်ႈ၊ ၵူၼ်းမေႃလႅၼ် သူပ်းမၼ်းတေဝိတ်းတေဝဵဝ်ႉၶႃႈၼႃႇ။ တူၺ်းၶႃႈလႃႈၼႃႇ၊ သူၸဝ်ႈၶိုၼ်းၵႂႃႇတူၺ်းလီလီၶႃႈ။ မိူဝ်ႈမၼ်းယူႇတၢင်းၼႆႉ ၵူၼ်းမိူင်းၶႂ်ႈၵေႃႈ ၶႂ်ႈႁၼ် ၶႂ်ႈႁူပ်ႉ ၶႂ်ႈထူပ်းမၼ်းၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ထၢမ်မႃးတီႈၶၢဝ်ႇၸၢႆးဝၼ်းဝႃႈ ၸၢႆးဝၼ်းႁဵတ်းသင် ဢမ်ႇႁွင်ႉၸၢႆးတႆးဢွၼ်ႇမႃးမိူင်းထႆးလႃႇဢေႈ။ ႁဵတ်းသင် ဢမ်ႇႁွင်ႉၸၢႆးတႆးဢွၼ်ႇမႃးမိူင်းထႆးလႃႇဢေႈ၊ ႁဝ်းၶႂ်ႈႁပ်ႉတွၼ်ႈမၼ်း ႁဝ်းၶႂ်ႈပၼ်ႁႅင်းၵမ်ႉထႅမ်မၼ်းဢိူဝ်ႈၼႆ။ ၶၼၢတ်ႈၶႃႈႁဝ်းၸၢႆးဝၼ်း လူဝ်ႇပၼ်ငိုၼ်းမၼ်းယူႇ 300,000 မၼ်းတမ်ႇပႆႇႁတ်းၶဝ်ႈမႃးဢဝ်ၼႃႇ၊ မၼ်းတမ်ႇႁတ်းမႃးဢဝ်။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉ လွင်ႈတႄႉဢၼ်မၼ်းလၢတ်ႈဝႃႈ လွင်ႈတႄႉဢၼ်ဝႃႈၼၼ်ႉ မီးတီႈလႂ်ၶႃႈ၊ ဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ လွင်ႈဢၼ်ဝႃႈ ၽိုၼ်လိၵ်ႈၼႆႉ လူင်းလၢႆးမိုဝ်းၵိုတ်းတိုၵ်းၵၼ်ၼႆႉ ဢၼ်လႆႈမီးၽၢႆႇ SSPP လႄႈ ၽၢႆႇ RCSS ၼင်ႈၼိူဝ်ၽိုၼ် ၼင်ႈၼိူဝ်တူဝ်ႉႁေ တႅမ်ႈလိၵ်ႈၵိုတ်းတိုၵ်းၵၼ်ၼႆႉ ၼိူဝ်ၽိုၼ်ၼၼ်ႉ မီးသၢမ်ပွၵ်ႈၶႃႈၼႃႇ၊ မီးသၢမ်ပွၵ်ႈ။ ယဝ်ႉ ပွၵ်ႈထီႉသီႇၼႆႉ ပဵၼ်လိၵ်ႈပိုၼ်ၽၢဝ်ႇ ၽၢႆႇ RCSS ၸုမ်းလဵဝ်ၵူၺ်း ဢမ်ႇလႆႈပႃးဝႆႉၼႂ်းၸုမ်း SSPP။ ၵွပ်ႈပိူဝ်ႈၼၼ်လႄႈ ၽိုၼ်လိၵ်ႈဢၼ်ၼႆႉ ဢွၵ်ႇၼႂ်းဝၼ်းထီႉ 16၊ ၽိုၼ်လိၵ်ႈဢၼ်ၼႆႉ ဢွၵ်ႇၼႂ်းဝၼ်းထီႉ 16၊ ၵူၺ်းၵႃႈ ၼႂ်းဝၼ်းထီႉ 14 15 ၼၼ်ႉ SSPP ဢဝ်ႁူမ်ႇလူမ်ႈ ၵႃးသိုၵ်း ဢၼ်လုၵ်ႉတၢင်းၸႄႈဝဵင်းၵေးသီး လူင်းမႃး ၼႂ်းၸႄႈဝဵင်းလၢႆးၶႃႈ တႃႇၵႃးလူင်လၢႆလၢႆ မီးမွၵ်ႈ 20 လမ်းၼႆႉ ၵႂၢမ်းတႆးဢမ်ႇႁူႉ။ ဢၼ်ၼၼ်ႉ မၼ်းပွင်ႇဝႃႈ ၽႂ်ႁႅၼ်းသိုၵ်းတေႃႇၽႂ်ၶႃႈ။ RCSS ႁႅၼ်းသိုၵ်းတေႃႇ SSPP ႁႃႉ၊ SSPP ၵႂႃႇတေႃႉတၢင်ႇဢဝ်ၸူၼ် ၽူႈမိူၵ်ႈမႆႈ တႃႇတေမႃးၽဵဝ်ႈမူၺ်ႉၸၢဝ်းတႆးႁဝ်းၶႃႈႁႃႉၼႆ ဢၼ်ၼႆႉ ၶိုၼ်းၵႂႃႇထတ်းတူၺ်းၶႃႈၼႃႇ၊ ၶိုၼ်းၵႂႃႇထတ်းတူၺ်းလီလီ။ ဢၼ်ဝႃႈ ၵူၼ်းၵမ်ႈပႃႈၼမ် ႁၼ်ထိုင်ဝႃႈ SSPP ၼႆႉ ၵႂႃႇၸုင်ၸၼ်ဢဝ်ပိူၼ်ႈမႃးတိၵ်းတိၵ်း။ ၵူၺ်းၵႃႈ ဢၼ်လူင်းလၢႆးမိုဝ်းၵိုတ်းတိုၵ်း ဢၼ်တီႈ ၽၢႆႇတပ်ႉသိုၵ်းၸိုင်ႈတႆး RCSS ၶဝ် လႆႈႁဵတ်းလိၵ်ႈပိုၼ်ၶၢဝ်ႇ ၵိုတ်းတိုၵ်းၵၼ် ၶၢဝ်းတၢင်း 10 ဝၼ်းၼၼ်ႉ ဢၢႆႈလွႆၶေႃဝႃႈ လိၵ်ႈမေႃလႅၼ် ႁိုဝ် ၵူၼ်းတႅမ်ႈမၼ်းမေႃလႅၼ် ဢၼ်ဝႃႈၼၼ်ႉ။ ပေႃးႁိူၼ်းမႂ်း တိုၵ်ႉမီးဢႅပ်ႇၸမ်ယူႇ ပေႃးၼႆၸိုင် လွင်ႈလွၵ်ႇ လွင်ႈလႅၼ် လွင်ႈပႅတ်ႉၼၼ်ႉ ႁိူၼ်းမႂ်းၼၼ်ႉ မႂ်းတိုၼ်းဢမ်ႇႁတ်းဝႆႉဢႅပ်ႇၸမ်ၼႃႇ ဢၢႆႈလွႆၶေႃ။ ဢမ်ႇၸႂ်ႈဝႃႈ ၵူၼ်းၵူႈၵေႃႉၵေႃႉၼႆႉ တေမေႃၵႅၵ်ႉ မေႃပႅတ်ႉ မေႃလႅၼ် မေႃဢဝ်ႁူဝ်မူၵ်းတူင်ႇသိၼ်ႈမႄႈယိင်း ႁေႁႃၵိၼ်ၸိူဝ်းၼႆႉ မၼ်းတေဢမ်ႇမိူၼ်မႂ်းၵူႈၵေႃႉၼႃႇ တေလၢတ်ႈၼႄ။ ၵမ်းၼႆႉ ပေႃးလၢတ်ႈၵႂႃႇလၢတ်ႈမႃး ပဵၼ်ဢၼ်ပဵၼ်ၽၢႆႇ ၽူႈၶၢၼ်ပၢၵ်ႇ ၼႂ်းတပ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼၼ်ႉ ႁဵတ်းသင်လႄႈ ၵဝ်ၶႃႈၸၢႆးဝၼ်း တၵ်ႉၵႂႃႇတၢင်းပုၼ်ႉသုၼ်ႇတူဝ် သမ်ႉလႃႇၶႃႈၸၢႆးဝၼ်းမႃးၵူၺ်း ဢမ်ႇႁတ်းသူင်ႇသဵင်ၶႃႈလႃႇ။ ၵမ်းၼႆႉ ဢၼ်ပဵၼ်ၽူႈဢွၼ်ႁူဝ်လႄႈ မႃးလႃႇၶႃႈႁဝ်းယူႇၼၼ်ႉ ဢဝ်ပႃးတင်းပေႃႈတင်းမႄႈသူ တၢင်ႇလူင်းၼိူဝ်ၾဵတ်ႉပုၵ်ႉ ဝူၼ်ႉဝႃႈ ၵႄႈၵတ်ႉၶႅၼ်ႇၼႃႇယဝ်ႉၼႆ။ သမ်ႉဝႃႈ တေမႃးထၢမ်ၽဵဝ်ႈပႅတ်ႈ မူၺ်ႉၸိူဝ်ႉၶိူဝ်းၵဝ်ၶႃႈ တမ်ႉပႆႇႁူႉၸၵ်းတႄႉတႄႉ သမ်ႉပေႃးထၢမ်ၽဵဝ်ႈပႅတ်ႈယဝ်ႉ။ ပေႃးၵဝ်ၶႃႈ ဢၼ်လႆႈႁၼ်လႄႈ ႁူႉၸၵ်းပုင်ႇၽၢင်ႁၢင်ႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းသူ ၸိူင်ႉၼင်ႇဢၼ်သူတၢင်ႇလူင်းၼၼ်ႉလူး။ ပေႃးၵဝ်ၶႃႈတေၵႂႃႇဢဝ်တၢႆ ၸွင်ႇၵဝ်ၶႃႈသမ်ႉတေၽိတ်း ဢၼ်ၼႆႉၶႃႈၼႃႇ။ ပေႃးတေၸႂ်ႉလွၵ်းလၢႆးႁုၵ်ႉႁၢႆႉလႄႈ လွၵ်းလၢႆးမိူၵ်ႈလိူင်ႇတေႃႇၵၼ်ၼႆႉ မၼ်းဢမ်ႇယၢပ်ႇသေဢိတ်းၶႃႈ။ ၵူၺ်းၵႃႈ လွၵ်းလၢႆးဢၼ်ႁဝ်းၶႃႈႁဵတ်းလႄႈ မၼ်းဢမ်ႇပႆႇထိုင်မႃးလႆႈ ဢမ်ႇပႆႇပဵၼ်မႃးလႆႈ ၼႂ်းဝၼ်းမိူဝ်ႈၼႆႉ လွင်ႈလီၶဝ် ၽၢႆႇၶူဝ်းၶဵဝ်ၵေႃႈလၢတ်ႈဝႃႈၸႂ်ႈ၊ ၽၢႆႇၶူဝ်းလၢႆးၵေႃႈလၢတ်ႈဝႃႈထုၵ်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢၢႆႈလွႆၶေႃးဢွၵ်ႇမႃးလၢတ်ႈဝႃႈ လိၵ်ႈၵိုတ်းတိုၵ်းဢၼ်ၼႆႉ တမ်ႉပႆႇထိုင် တမ်ႉပႆႇပူၼ်ႉဝၼ်း သမ်ႉပေႃးၵႂႃႇၵၢၼ်းဝႆႉယိုဝ်း SSPP ယဝ်ႉ တီႈၼႂ်းၸႄႈဝဵင်းလၢႆးၶႃႈ ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်တႅမ်ႈလူင်းမႃးၼၼ်ႉ ၽၢႆႇ RCSS ဢမ်ႇလႆႈၵေႃႉပဵၼ် ၽူႈပူၼ်ႉပႅၼ် လွင်ႈလူင်းလၢႆးမိုဝ်းၵိုတ်းတိုၵ်းၼၼ်ႉသေပွၵ်ႈ၊ ဢမ်ႇလႆႈပူၼ်ႉပႅၼ် လွင်ႈႁဵတ်းလိၵ်ႈလူင်းလၢႆးမိုဝ်းၵိုတ်းတိုၵ်းၵၼ်ၼႆႉ ၸုမ်းသင်ႇၶႃႇလႄႈ ပေႃႈမႄႈပီႈၼွင်ႉၵူၼ်းမိူင်း ၸုမ်းၵူၼ်းၼုမ်ႇတႆးၵူႈၸုမ်းၸုမ်း ၼႂ်းမိူင်းတႆးၼၼ်ႉ လႆႈႁၼ်လီၵမ်ႉထႅမ်ၼၼ်ႉ ဢမ်ႇတွၼ်ႈမီးၽၢႆႇ RCSS လႆႈပူၼ်ႉပႅၼ်ၶေႃႈတူၵ်းလူင်းၼၼ်ႉ ဢွၼ်တၢင်းသေပွၵ်ႈ။ ဢၼ်ၼႆႉ ၶိုၼ်းမႃးဝူၼ်ႉတူၺ်းၶႃႈ။ ဢၼ်ပူၼ်ႉပႅၼ်ၼၼ်ႉ ဢၼ်ဢမ်ႇႁဵတ်းၸွမ်း လွင်ႈၼႂ်းလိၵ်ႈႁူမ်ႈမၢႆၵိုတ်းတိုၵ်းၼၼ်ႉ ပဵၼ်ၽႂ်ယဝ်ႉ SSPP ၸွင်ႇယွမ်းႁပ်ႉၼႄႇ။ ၽိုၼ်ၵမ်းလိုၼ်းသုတ်းမႃး ဝၼ်းထီႉ 29၊ 11 လိူၼ် ပီ 2023 ၸွင်ႇၸႂ်ႈၶႃႈ။ ပေႃးၶႃႈႁဝ်းဢမ်ႇတွင်းလီၵေႃႈ ယွၼ်းၼွမ်း။ ၵွပ်ႈၼၼ်လႄႈ လူင်းဝၼ်း ပူၼ်ႉမႃးၶၢဝ်းတၢင်း 3 ဝၼ်းၵူၺ်း ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ၵႂႃႇယွပ်း ၸွၵ်းဢဝ်သိုၵ်းၶူဝ်းလၢႆး ဢၼ်မီးၼႃႈတီႈ ပႂ်ႉၵဵပ်းၶွၼ်ႇ တီႈၼႂ်းၸႄႈဝဵင်းလၢႆးၶႃႈ တီႈၼိုင်ႈသေ ဢၼ်ၼႆႉ မၼ်းပွင်ႇဝႃႈ ၽႂ်ပူၼ်ႉပႅၼ်ၽႂ်တႄႉ ၶႃႈႁဝ်းဢမ်ႇႁူႉ။ ၵူၺ်းၵႃႈ ဢၼ်ၶႃႈႁဝ်းထတ်းသၢင်တူၺ်းလႄႈ ဢၼ်ႁူႉလီတႅတ်ႈတေႃးၼၼ်ႉတႄႉ ပဵၼ်ၽၢႆႇ SSPP ၵေႃႉႁၵ်းၼႃႈ ၵေႃႉႁၵ်းလႄႈ သိၵ်ႇပႅတ်ႈၼႂ်းဝႂ်လိၵ်ႈ ၽိုၼ်ၽၢဝ်ႇၵိုတ်းတိုၵ်းၼၼ်ႉဢေႃႈ ၼႃႈ။ ပေႃးဝႃႈၸိူင်ႉၼၼ်မႃး ၵမ်းၼႆႉ ၵဝ်ၶႃႈလၢတ်ႈၵႂႃႇၸိူင်ႉၼႆ သမ်ႉဝႃႈ မႂ်းပဵၼ်ၸႂ်ၶူဝ်းလၢႆးဢိူဝ်ႈၼႆ။ ၵႂၢမ်းၶေႃႈၼႆႉ ၵဝ်ၶႃႈယိၼ်းပေႃးဝိူဝ်ႇယဝ်ႉၶႃႈ။ ၶူဝ်းလၢႆးလႄႈ ၶူဝ်းၶဵဝ်ၼႆႉ မၼ်းပိူင်ႈၵၼ်ၸိူင်ႉႁိုဝ်ၶႃႈ။ ၶူဝ်းလၢႆးၼႆႉ မၼ်းလၢတ်ႈၵႂၢမ်းတႆးပီႇပႅတ်ႉလႄႈ ၵႂၢမ်းၸိူဝ်ႉၶိူဝ်း တၢင်ႇၸၢဝ်းၶိူဝ်း ဢမ်ႇလေႃးလႄႈ ၸင်ႇလႆႈဝႃႈ လူဝ်ႇလႆႈၽဵဝ်ႈပႅတ်ႈၶႃႈ။ ၶဝ်ဢမ်ႇလၢတ်ႈၵႂၢမ်းမၢၼ်ႈလေႃးလႄးလႄႈ တေလႆႈၽဵဝ်ႈပႅတ်ႈၶဝ်ၶႃႈ။ မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ်သမ်ႉ မီးၵူႈၸၢဝ်းၶိူဝ်း မိူၼ်ၸိူင်ႉၼင်ႇ ၽႂ်လၢႆလၢႆ ဢၼ်ဢမ်ႇႁူႉၵႂၢမ်းတႆးၵေႃႈမီး၊ ဢၼ်ႁူႉၵႂၢမ်းတႆးၵေႃႈၵမ်ႈဢေႇ။ ဢၼ်ၼႆႉလႄႈ လူဝ်ႇလႆႈပွင်ႇဝႃႈ လူဝ်ႇလႆႈဢဝ် ၸုမ်းၸီးၵၢၼ်း ဢၼ်မီးၵူၼ်းၵူႈၸၢဝ်းၶိူဝ်းႁေ တႃႇတေၸႅၵ်ႇၽႄဢဝ်လိၼ်မိူင်းႁဝ်းၶႃႈ ဝႃႈပဵၼ်ပွတ်းပဵၼ်တွၼ်ႈၼၼ်ႉႁႃႉၼႆ ဢၼ်ၼႆႉ ၵဝ်ၶႃႈၵေႃႈ ၶႂ်ႈႁူႉၶႂ်ႈထၢမ်။ ၵွပ်ႈပိူဝ်ႈဝႃႈ ၵၢၼ်တႆး ဢၼ်ႁဝ်းၶႃႈႁဵတ်းယူႇၼၼ်ႉ ဢၼ်ႁဝ်းၶႃႈဢမ်ႇထိုင်ယိူင်းမၢႆလႆႈၼၼ်ႉၼႆႉ ႁဝ်းႁဵတ်းၵၢၼ်ပၼ်တႃႇတႆးယူႇၶႃႈ။ ဢမ်ႇၸႂ်ႈႁဝ်းႁဵတ်းၵၢၼ်ပၼ်တႃႇလဝ်ႈပၢၼ်ႇႁႃႉ။ ပေႃးႁဝ်းႁဵတ်းၵၢၼ်ပၼ်လဝ်ႈပၢၼ်ႇ ဢၼ်ဝႃႈၼၼ်ႉ တႃႇၵူၼ်းမိူင်းတႆးၼၼ်ႉ ႁဝ်းလႅၼ်ၶဝ်လုမ်းလုမ်းယဝ်ႉၶႃႈ။ ၸွင်ႇၸႂ်ႈၶႃႈႁိုဝ်။ လႅၼ်ၶဝ်လုမ်းလုမ်းယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လႅၼ်ၶဝ်လုမ်းလုမ်းၼၼ်ႉ သမ်ႉၵိၼ်ၶဝ်ႈၽႂ်ၶႃႈ။ ႁဝ်းႁဵတ်းၵၢၼ်ပၼ်လဝ်ႈပၢၼ်ႇ ၵူၺ်းၵႃႈ ႁဝ်းသမ်ႉၵိၼ်ၶဝ်ႈ ၸႃႉဢၼ်ႁဝ်းလွၵ်ႇလႅၼ်ၶဝ်ၼၼ်ႉလုမ်းလုမ်း။ ဢၼ်ႁဝ်းလွၵ်ႇလႅၼ်ၶဝ်လုမ်းလုမ်းလႄႈ ႁဝ်းၵိၼ်ၶဝ်ႈၶဝ်သေ ႁဵတ်းၵိၼ်ၵၢၼ်ပိူၼ်ႈၼၼ်ႉ ပဵၼ်ၽႂ်လႃႇ။ ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးၶႃႈ။ ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးၵူၺ်း။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈလႄႈ။ ၼႂ်းလွၵ်းလၢႆးပၢႆးဝူၼ်ႉၵူႈဢၼ်ဢၼ်ၼႆႉၼႆႉ ပေႃးတေဢဝ်ၵၢၼ်သိုၵ်းတႅပ်းတတ်းဝႃႈ ၵူၼ်းလူင်တေႃႇၵူၼ်းလူင် မၢင်ၵၼ်တူၺ်းလႄႈ ပေႃးသူႁတ်း ဢမ်ႇႁတ်း။ ပေႃးဢဝ်တၢင်းႁၢႆႉဝႃႈ ၵူၼ်းဢွၼ်ႇတေႃႇၵူၼ်းဢွၼ်ႇ ဝၢႆႇပၢၵ်ႇၵွင်ႈသူႇၵၼ်တူၺ်း တွင်းၶဝ်ႁတ်း ႁတ်းဢိူဝ်ႈ။ ဢၼ်ၼႆႉ ၶဝ်ၶႃႈယုၵ်ႉယွင်ႈၵူၼ်းဢွၼ်ႇၼၼ်ႉ။ ၵူၺ်းၵႃႈ ၽူႈဢွၼ်ႁူဝ်ၼၼ်ႉ ပဵၼ်သင်လႄႈဢမ်ႇႁတ်း။ ႁၵ်ႉဢသၢၵ်ႈသၢႆၸႂ် ၼမ်သေ ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ႁၵ်ႉလုၵ်ႈလၢင်းၼၢင်းမေးသေ ႁၵ်ႉဢသၢၵ်ႈသၢႆၸႂ်လုၵ်ႈၼွင်ႉတပႄး ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈ။ လုၵ်ႈၼွင်ႉတပႄးၼၼ်ႉ ၸွင်ႇသိုဝ်ႈယူဝ်းတေႃႇ ၽူႈဢွၼ်ႁူဝ်ႁိုဝ် ပဵၼ်သြႃႇၶဝ်ၼၼ်ႉၼႆ။ လုၵ်ႈၼွင်ႉတပႄးၼၼ်ႉ သိုဝ်ႈယူဝ်းတေႃႇသြႃႇလႄႈ ဢၼ်ပဵၼ်ၽူႈဢွၼ်ႁူဝ်ၶဝ်ၼၼ်ႉ တႄႉတႄႉဝႃႈဝႃႈ။ ၵူၺ်းၵႃႈ ႁဵတ်းသင်လႃႇ ၽူႈဢွၼ်ႁူဝ်သမ်ႉဢမ်ႇသိုဝ်ႈယူဝ်းတေႃႇလုၵ်ႈၼွင်ႉတပႄးလႄႈ ဢၼ်ပဵၼ်လုၵ်ႈၼွင်ႉပွင်ပၢႆၼၼ်ႉလႃႇ။ ၸွင်ႇသူၸဝ်ႈပွင်ႇၸႂ်တီႈၼႆႈ။ လုၵ်ႈၼွင်ႉတပႄး လုၵ်ႈၼွင်ႉပွင်ပၢႆလႄႈ ဢၼ်ပိူၼ်ႈႁွင်ႉတပႄး သိုဝ်ႈယူဝ်းတေႃႇသြႃႇလႄႈ ၽူႈဢွၼ်ႁူဝ်ၼၼ်ႉ ၸိူင်ႉႁိုဝ် တွင်းႁူႉၶႃႈ။ လုၵ်ႈၼွင်ႉတပႄးၼၼ်ႉ ၽွမ်ႉတႃႇတေဢဝ်ဢသၢၵ်ႈလႅၵ်ႈလႄႈ ႁႄႉၵင်ႈပၼ် ဢသၢၵ်ႈသၢႆၸႂ်သြႃႇမၼ်းၼၼ်ႉလႄႈ ၽူႈဢွၼ်ႁူဝ်မၼ်းၼၼ်ႉလႄႈ ၵူၺ်းၵႃႈ ၽူႈဢွၼ်ႁူဝ်မၼ်းၼၼ်ႉ ၽွမ်ႉတႃႇတေ ပႅတ်ႉလႅၼ်လႄႈ လွၵ်ႇၸႂ်ႉၵိၼ်မၼ်းၼၼ်ႉ ၵူႈၼႃႇရီႇ ၵူႈဝိၼႃးထီး ဢၼ်ၼႃႇလီႇၵႃႇမၼ်းပၼ်ႇၵႂႃႇတၢင်းၼႃႈၼၼ်ႉ ဢၼ်ၼႆႉ ၸႂ်ႈဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈ လွင်ႈၼႆႉ။ ပေႃးဝႃႈမၼ်းမိူၼ်ၸိူင်ႉၼင်ႇ လုၵ်ႈၼွင်ႉတပႄး ပေႃးဝႃႈမၼ်းမိူၼ်ၸိူင်ႉၼင်ႇ လုၵ်ႈၼွင်ႉတပႄး သိုဝ်ႈယူဝ်းတေႃႇသြႃႇၼၼ်ႉ သြႃႇၵေႃႈ သိုဝ်ႈယူဝ်းမိူၼ်ၸိူင်ႉၼင်ႇ လုၵ်ႈၼွင်ႉတပႄး သိုဝ်ႈယူဝ်းတေႃႇသြႃႇမၼ်းၼၼ်ႉၼႆ ၵၢၼ်တိုၵ်းၵၢၼ်ယိုဝ်းၵၼ် ၼႂ်းဝၼ်းမိူဝ်ႈၼႆႉ ၵၢၼ်ပူၼ်ႉပႅၼ်ၼႃႈတီႈ ၵၢၼ်တႃႇတေဢဝ် လဝ်းပၼ်းမႃးပဵၼ်ယႂ်ႇ ၼႂ်းၸိူဝ်ႉၸၢတ်ႈ တႃႇတေဢဝ် ၵူၼ်းမိူင်းတႆး ႁဵတ်းၶီႈၶႃႈလဝ်းပၼ်းလႄႈ မိပ်ႇငႅၼ်းၵိၼ်ၶဝ်ႈၵူၼ်းမိူင်းတႆးသေ ႁဵတ်းပၼ်ၵၢၼ်လဝ်းပၼ်း တိုၼ်းတေဢမ်ႇမီးလႆႈၶႃႈ။ ဢၼ်ၼႆႉၶဝ် သူၸဝ်ႈလွင်းၵႂႃႇဝူၼ်ႉတူၺ်းၶႃႈ။ မိူၼ်ၸိူင်ႉၼင်ႇ ၵဝ်ၶႃႈပဵၼ်တပႄးၵေႃႈ ၵဝ်ၶႃႈဢၢၼ်း ၵဝ်ၶႃႈဢဝ်ဢသၢၵ်ႈၵဝ်ၶႃႈ တႃႇတေႁႄႉၵင်ႈပၼ် ၽူႈဢွၼ်ႁူဝ်ၵဝ်ၶႃႈလႄႈ သြႃႇၵဝ်ၶႃႈ တဵမ်ပၢၵ်ႇၶႃႈ။ ၵူၺ်းၵႃႈ သြႃႇၼၼ်ႉ ၸွင်ႇမၼ်းသမ်ႉဢီးလူတပႄးမၼ်း မိူၼ်ၸိူင်ႉၼင်ႇ ႁူဝ်ပၢၵ်ႇပူႇသႅၼ်ႇၼၼ်ႉ ၸွင်ႇမၼ်းသမ်ႉတေဢီးလူ လုၵ်ႈၼွင်ႉတပႄးလႄႈ ၵူၼ်းပႃႈတႂ်ႈမၼ်းၼၼ်ႉ 10% တွင်ႈတေမီးၶႃႈ ဢမ်ႇမီး။ ၵွပ်ႈပိူဝ်ႈၸိူင်ႉၼႆလႄႈ မၼ်းပိူင်ႈၵၼ်ၸိူင်ႉၼႆၶႃႈ လွင်ႈသိုဝ်ႈယူဝ်းလႄႈ ဢမ်ႇသိုဝ်ႈယူဝ်းၼႆႉ။ ပေႃးမီးၸၼ်ႉမီးဢႃႇၼႃႇမႃးၵေႃႈ လွင်ႈတၢင်းမိူၵ်ႈၼၼ်ႉ ဢဝ်သႂ်ႇဝႆႉၼႂ်းႁူဝ်ၸႂ်ၸဝ်ႈၵဝ်ႇဢေႇ တႃႇတေလွၵ်ႇ တႃႇတေၸႂ်ႉဢႃႇၼႃႇ မိပ်ႇငႅၼ်းလုၵ်ႈၼွင်ႉတပႄး ႁႂ်ႈၵႂႃႇတၢႆလၢႆလၢႆၼၼ်ႉၼႆႉ မၼ်းတေၼမ်ၽိူမ်ႉၶိုၼ်ႈမႃးတိၵ်းတိၵ်း။ ထၢမ်ဝႃႈ ၽူႈဢွၼ်ႁူဝ်ၼၼ်ႉ မၼ်းႁၢႆႉၼႃႇႁႃႉၼႆ မၼ်းဢမ်ႇႁၢႆႉၶႃႈ။ မၼ်းပဵၼ်ၵူၼ်းၽူႈမႄႈၵေႃႉၼိုင်ႈၵူၺ်း။ မိူဝ်ႈဢွၵ်ႇၼႃႈသိုၵ်း မၼ်းဢမ်ႇလႆႈၶိုၼ်ႈတိုၵ်းဢွၼ်တၢင်းပိူၼ်ႈ။ မၼ်းဢွၵ်ႇၶေႃႈၸီႉသင်ႇၼႆ လုၵ်ႈၼွင်ႉတပႄးၵူၺ်းၶႃႈ ပဵၼ်ၵေႃႉဢွၼ်ႁူဝ်ထူဝ်းၼႃႈ တႃႇတေၶဝ်ႈပၢင်တိုၵ်းပၢင်ၼၼ်ႉ။ ထၢမ်ဝႃႈ ၽူႈဢွၼ်ႁူဝ်ၵတ်ႉၶႅၼ်ႇၼႃႇႁႃႉၼႆ ၽူႈဢွၼ်ႁူဝ်ယၢမ်ႈမႄးၶႃႈ။ ၵူၺ်းၵႃႈ သိုၵ်းႁၢၼ်ၼၼ်ႉၼေႃႈ ၵတ်ႉၶႅၼ်ႇ ႁတ်းႁၢၼ်။ ၵမ်းၼႆႉ ပေႃးႁဝ်းမႃးတူၺ်း သိုၵ်းႁၢၼ်လႄႈ ၽူႈဢွၼ်ႁူဝ် ၵမ်းၼႆႉ ၽူႈဢွၼ်ႁူဝ် ဢၼ်ဢမ်ႇႁတ်းဢွၵ်ႇၼႃႈသိုၵ်းလႄႈ သင်ႇဢၼ်လႆႈသိုၵ်းႁၢၼ်ၼၼ်ႉၼႆႉ ပၢၵ်ႇၵွင်ႈသိုၵ်းႁၢၼ်ၼၼ်ႉ ၸွင်ႇဝၢႆႇႁႃၶိုၼ်း ၽူႈဢွၼ်ႁူဝ်ၵေႃႉဢၼ်မိူၵ်ႈလႄႈ ၸီႉသင်ႇလွင်ႈတၢင်းတၢႆပၼ်ႁဝ်းၼၼ်ႉ ဝၢႆႇပၢၵ်ႇၵွင်ႈၵႂႃႇၸူးမၼ်းၼၼ်ႉ ၸွင်ႇတေလီၼႆႉ ၸွင်ႇပၢၵ်ႇၵွင်ႈမၼ်းတေလၼ်ႇလႆႈၼႆႉ ဢၼ်ၼႆႉၶဝ် လီလႆႈဝူၼ်ႉ လီလႆႈၸဵၼ်းၸႃး။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈၸႂ်ႉဢႃႇၼႃႇ ပိူၼ်ႈၸႂ်ႉပိင်ႇၺႃႇ ၵမ်ႈပႃႈၼမ်ယဝ်ႉၶႃႈ။ ပေႃးတိုၵ်ႉၸႂ်ႉဢႃႇၼႃႇ ၼိူဝ်လုၵ်ႈၼွင်ႉတပႄးယူႇ ပေႃးၼႆၸိုင် ဢၼ်ၼၼ်ႉလႆႈဝႃႈ ပဵၼ်ၽူႈဢွၼ်ႁူဝ် ဢၼ်ၸၼ်ႉတႅမ်ႇလႄႈ ဢမ်ႇမီးပၢႆးပိင်ႇၺႃႇ ဢွၵ်းဢေႃသေဢိတ်းၶႃႈ ၼႃႈ။ ဢၼ်ၼႆႉၵေႃႈ ၶႃႈလၢတ်ႈသိုဝ်ႈသိုဝ်ႈယဝ်ႉၶႃႈ။ မိူၼ်ၸိူင်ႉၼင်ႇ ၵူၼ်းလူင်ၼႂ်းမုၵ်ႉၸုမ်း SSPP မၢင်ၸဝ်ႈ ဢဝ်ဢၢႆႈလွႆၶေႃ မိူဝ်းႁဵတ်းၽူႈၶၢၼ်ပၢၵ်ႇလႄႈ ၵမ်ႉသႄႉၼႄးၵူၼ်းမိူင်းထႆးဝႃႈ ၵမ်ႉသႄႉၼႄးၸုမ်း RCSS ဢႃႈ ဢၼ်ၼႆႉမၼ်းၵေႃႈပိူင်ႈ မၼ်းပိူင်ႈၵၼ်သင်ၵၼ် တင်းဢၢႆႈၶီႈယႃႈၼႆႉ တင်းဢၢႆႈၵႂႃႇတူၺ်းသြႃႇပေႇတၢင်ႇၼၼ်ႉၼႆႉ မၼ်းၵေႃႈဢမ်ႇပိူင်ႈၵၼ်တင်းဢၼ်ၼၼ်ႉၼေႃႈ။ ၵူၼ်းလူင် ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးမၢင်ၵေႃႉၶႃႈၼေႃႈ ဢမ်ႇလႆႈဝႃႈၵူႈၵေႃႉၼႆႉ မိူၼ်ၸိူင်ႉၼင်ႇ ဢၢႆႈဝုၼ်ၸၢင်း ထၢၵ်ႈသီႇႁႃႉၼႆႉ မိူဝ်ႈလဵဝ်ၼႆႉ ဢႃႇၼႃႇမၼ်းယူႇၼႂ်းမိုဝ်း မိူၵ်ႈတေႃႇၵူၼ်းမိူင်းၼႆႉထူၼ်ႈယဝ်ႉၶႃႈ ၼႃႈ မိူၵ်ႈတေႃႇၵူၼ်းမိူင်းၼႆႉထူၼ်ႈယဝ်ႉ။ ၵူၺ်းၵႃႈ ႁဵတ်းသင် ဢၢႆႈသီႇႁႃႉ ဝုၼ်ၸၢင်းထၢၵ်ႈ မၼ်းသမ်ႉတႃႇထၢမ်ႁႃပီႈၼွင်ႉၸိူဝ်ႉၶိူဝ်းပိူၼ်ႈယူႇ ၶိူဝ်းၶိူဝ်းယႂ်ႇယႂ်ႇ ဢၼ်ပီႈၼွင်ႉၸိူဝ်ႉၶိူဝ်းမၼ်းယူႇၼႂ်း ၸႄႈဝဵင်းလၢႆးၶႃႈ ၸႄႈဝဵင်းပၢင်လူင်ၼၼ်ႉလူး သင်ဝႃႈပိူၼ်ႈႁဵတ်းၸိူင်ႉၼၼ်ၵႂႃႇ ပေႃးၼႆၸိုင် ၸွင်ႇမၼ်းသမ်ႉတေၵႄႇၼႃႈၽၢၼ်ႉၸႂ် ၸွင်ႇမၼ်းသမ်ႉတေမိူၼ်ၼင်ႇဢၼ်မၼ်း ၸွင်ႇမၼ်းသမ်ႉတေတိူဝ်ႉၸႂ်မိူၼ်ဢၼ်မၼ်းၵႂႃႇႁႃထၢမ် ၽဝ်ႁိူၼ်းၽဝ်ယေး ၽဝ်ပႅတ်ႈၸိူဝ်ႉၶိူဝ်းပီႈၼွင်ႉပိူၼ်ႈၼၼ်ႉၼႆ ၶိုၼ်းဝူၼ်ႉဝႆႉၶႃႈ။ ယဝ်ႉၵေႃႈ ဢၼ်တီႈမိူၵ်ႈထႅင်ႈ တေမီးထႅင်ႈ လုင်းႁဵင်ဢိင်တႃႇ ပဵၼ်ၵူၼ်းလူင် ၼႂ်းဢိူင်ႇပၢင်သၢင်း ၸႄႈဝဵင်းလၢႆးၶႃႈ။ ဢၼ်ၼႆႉၵေႃႈ မိူၵ်ႈႁႅင်းၼႃႇၶႃႈ မိူဝ်ႈဢွၼ်တၢင်းပဵၼ်ၸႂ်ၶူဝ်းလၢႆး ၵူၺ်းၵႃႈ တေႃႈလဵဝ်သမ်ႉပဵၼ်ႁဵင်ႁေ ယူႇၽၢႆႇၶူဝ်းၶဵဝ် မိူၵ်ႈတေႃႇၵူၼ်းမိူင်းထူၼ်ႈယဝ်ႉၶႃႈ။ ၶိင်းႁဵင်ဢိင်တႃႇ ဢၼ်ဝႃႈၼႆႉၵေႃႈ ပဵၼ်ၸိူင်ႉၶႃႈ။ ဢၼ်တီႈ SSPP ၶဝ်ၼႄဝႃႈ RCSS ၵႂႃႇငွႆးယိုဝ်းတီႈ ၸႄႈဝဵင်းလၢႆးၶႃႈ ဢၼ်ဝႃႈၼၼ်ႉ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉမၼ်းပဵၼ် ၵူၼ်းသိုၵ်း SSPP ဢဝ်ၵွင်ႈလၼ်ႇလုတ်ႈ ဢဝ်ၵွင်ႈလၼ်ႇလုတ်ႈသေ ၼႂ်းၽွင်းဢၼ်ၵွင်ႈလၼ်ႇလုတ်ႈၼၼ်ႉသမ်ႉ မႅၼ်ႈၽွင်းၵႃးသိုၵ်း ဢၼ်ၶဝ်ၵႂႃႇတေႃႉတၢင်ႇမႃး ၼႂ်းၸႄႈဝဵင်းမိူင်းၼွင်ၼၼ်ႉ ၼႂ်းၸႄႈဝဵင်းၵေးသီးၼၼ်ႉ တႃႇတေလူင်းမႃးထႅမ်ႁႅင်းသိုၵ်း ပွတ်းတၢင်းဢွၵ်ႇလၢႆးၶႃႈ ယဝ်ႉၵေႃႈ လူင်းမႃးၼႂ်းၸႄႈဝဵင်းပၢင်လူင် လူင်းမႃးတၢင်းၸႄႈဝဵင်းလွၵ်ႉၸွၵ်ႇ ၼၼ်ႉလႄႈ တူၵ်းၸႂ် ဢၼ်ပဵၼ်ၵူၼ်းသိုၵ်းႁၢၼ်ဢွၼ်ႇ SSPP ဢဝ်ၵွင်ႈလၼ်ႇလုတ်ႈၼၼ်ႉၼႆႉ ၼႄဝႃႈ RCSS ၼႆႉ ၵႂႃႇၵၢၼ်ၶိုၼ်ႈငွႆးယိုဝ်းတပ်ႉၶဝ်ၼႆႉ ဢမ်ႇၸႂ်ႈလွင်ႈတႄႉၶႃႈ။ ဢၼ်ၼၼ်ႉပဵၼ်ၵူၼ်းသိုၵ်းႁၢၼ်ဢွၼ်ႇ SSPP ၶဝ်ဢဝ်ၵွင်ႈလၼ်ႇလုတ်ႈဝႆႉၶႃႈ။ ဢမ်ႇၸႂ်ႈ RCSS ၵႂႃႇၵၢၼ်ငွႆးၶဝ်ၶႃႈၼႃႇ။ ဢၼ်ၼႆႉ ပီႈၼွင်ႉၶဝ်ထွမ်ႇတူၺ်းလီလီၶတ်းၶတ်းၶႃႈ။ ၵူၺ်းၵႃႈ ၽၢႆႇၶၢဝ်ႇ SSPP တႄႉ လၢတ်ႈဢွၵ်ႇမႃးယဝ်ႉၶႃႈၼႃႇ။ ၵမ်းၼႆႉၵေႃႈ ၶႃႈတေမႃးၽတ်းႁေႃးၼႄ ၵဝ်ၶႃႈတေမႃးၽတ်းႁေႃးၼႄ လိၵ်ႈပိုၼ်ၽၢဝ်ႇ ၼႂ်းမုၵ်ႉၸုမ်းၶူဝ်းၶဵဝ် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၼႂ်းဝၼ်းထီႉ 17 ၼၼ်ႉၶႃႈၼေႃႈ။ ဝႃႈၸိူင်ႉႁိုဝ်ၼႆၶႃႈၼႃႇ။ ထိုင်ၼႆၶႃႈၼေႃႈ ၸဝ်ႈသိုၵ်းလူင် ၸၢႆးသႅင်ၽူႈၵွၼ်း ပၢႆးမိူင်း တပ်ႉငဝ်ႈသိုၵ်း 798 ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လွင်ႈတၢင်း ယွင်ႈယေႃးဢဝ်ၵုင်ႇမုၼ် လွင်ႈတၢင်း ၽႅၼ်ၵၢၼ်သိုၵ်း တိုၵ်းတေႃး ပေႉပုၼ်ႈ ၼိူဝ် တပ်ႉပူၼ်ႉပႅၼ်ၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ၶႃႈမႃးႁေႃးတူၺ်း ႁူဝ်ၶေႃႈၶၢဝ်ႇ လိၵ်ႈပိုၼ်ၽၢဝ်ႇ SSPP ၶဝ်တႅမ်ႈတၢင်ႇဝႆႉၼႆၼႆၶႃႈၼေႃႈ။ ဢၼ်ၼႆႉ ပေႃးပဵၼ်တႆးႁဝ်းၶႃႈၼႆ သမ်ႉပဵၼ်ၽူႈပူၼ်ႉပႅၼ်ၶႃႈ။ ပေႃးမိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ ဢၼ်သိုၵ်းၵူဝ်းၵၢင်ႉၶဝ် မႅၼ်ႁူဝ်ပူဝ်ႇၶဝ်မႃးထိုင် ၼမ်ႉလၼ်ႈၼႆႉတႄႉ ဢမ်ႇၸႂ်ႈၽူႈပူၼ်ႉပႅၼ် ၵူၺ်းၵႃႈပဵၼ်ၽူႈ တေမႃးႁဵတ်းႁႂ်ႈပၢႆးမၢၵ်ႈမီးလႄႈ SSPP ဢမ်ႇယူႇလႆႈပွတ်းႁွင်ႇၼႆလႄႈ ဢၼ်ၼႆႉပဵၼ်ၶုၼ်ၶႃႈၼႃႇ။ ဢၼ်ၼႆႉၵေႃႈ ၶႃႈတေသပ်းလႅင်းၵႂႃႇၵမ်းဢိတ်းၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးပဵၼ်တႆးႁဝ်းၶႃႈတႄႉ ပဵၼ်ၽူႈပူၼ်ႉပႅၼ်ၶႃႈ။ ၵူၺ်းၵႃႈ ပေႃးပဵၼ်ပိူၼ်ႈတႄႉ ၵႂႃႇၵႃႈလႂ်ၵေႃႈယဝ်ႉ တိုၼ်းတေလႆႈဢဝ်ႁူမ်ႇလူမ်ႈ တိုၼ်းတေလႆႈႁႄႉၵင်ႈပၼ်လႄႈ ႁႂ်ႈပိူၼ်ႈလွတ်ႈၽေး။ ၵူၺ်းၵႃႈ တႆးႁဝ်းၶႃႈတႄႉ ပဵၼ်ၽၵ်းၵႃႈၵူၼ်းမိူင်းယူဝ်းယူဝ်း ၵူၺ်းၵေႃႈ ပေႃးႁၼ်လွင်ႈတၢင်းပႅၵ်ႇပိူင်ႈ ဢၼ်ၶဝ်ႁဵတ်းဢမ်ႇထုၵ်ႇၸီးၵၢၼ်းၼၼ်ႉၼႆ တိုၼ်းႁႅမ်တၢႆပႅတ်ႈၵမ်းသိုဝ်ႈ။ ဢၼ်ၼႆႉပဵၼ်လွင်ႈတၢင်းႁဵတ်း ၼႂ်းမုၵ်ႉၸုမ်းၶူဝ်းၶဵဝ် ဢၵျၢင်ႉတၢင်းယၢမ်ႈ ၼႂ်းမုၵ်ႉၸုမ်းၶူဝ်းၶဵဝ် ၵမ်းသိုဝ်ႈၶႃႈၼႃႇ။ ၼိုင်ႈ ဝၼ်းထီႉ 15 2 လိူၼ် ပီ 2021 ယၢမ်း 5 မူင်း 40 တေႃႇထိုင် 10 မူင်း 30 ၼႆႉ တပ်ႉ RCSS ဢၼ်ပူၼ်ႉပႅၼ်မႃးၼႃႈတီႈ ဢၼ်ၼႆႉမၼ်းပဵၼ်ဢၼ်ၵဝ်ႇၶႃႈၼႆႉၼေႃႈ။ ၶႃႈၵေႃႈဢမ်ႇလႆႈၽတ်းႁေႃးတူၺ်းတဵမ်ပိုင်းၶႃႈၼႃႇ။ ၼႃႈတီႈ ၵွင်းလွႆၸဵင်ႇၸၢၼ်းဝၼ်းဢွၵ်ႇ ၵႅတ်းၽူၼ်လႄႈ လွႆၵျွင်း တေႃႇၸဵင်ႇၸၢၼ်းဝၼ်းဢွၵ်ႇ ၼမ်ႉမေႃႇလူင် ၼႂ်းဢိူင်ႇ ၼႃးမၢၵ်ႇၶေႃၼၼ်ႉ ယူႇတီႈၽူႈၵွၼ်း ပၢႆးမိူင်း တပ်ႉငဝ်ႈငုၼ်း 798 ႁဝ်းဢွၼ်ႁူဝ် ပႃႇတီႇၵေႃႇမတီႇ တပ်ႉငဝ်ႈငုၼ်း 798 ႁဝ်းသေ မီးလွင်ႈၸတ်းၽႅၼ်ၵၢၼ်သိုၵ်း တေႃႇသူႈတိုၵ်းတေႃး ပေႃးပေႉပုၼ်ႈၼိူဝ် တပ်ႉပူၼ်ႉပႅၼ် RCSS ၶဝ်လႆႈလီငၢမ်း။ တီႈၼႂ်းပွႆးတိုၵ်းၼၼ်ႉ ဢဝ်တပ်ႉပူၼ်ႉပႅၼ် တၢႆၵဝ်ႈၵေႃႉ မၢတ်ႇၸဵပ်းသၢမ်ၵေႃႉ တီႉၺွပ်းလႆႈတူဝ်လိပ်းၵဝ်ႈၵေႃႉ ပႃးဢၼ်မၢတ်ႇၸဵပ်းသၢမ်ၵေႃႉသေ ႁုပ်ႈသိမ်းလႆႈၵွင်ႈ 12 လဝ်း ဢိၵ်ႇပႃးမၢၵ်ႇမူႉၸိုၼ်းယၢမ်း ဢိၵ်ႇမၢၵ်ႇမူႉၸိုၼ်းယၢမ်း ၶူဝ်းၶွင်သိုၵ်းတင်းၼမ်လႄႈ ယူႇတီႈၸုမ်းဢွၼ်ႁူဝ်ပၢႆးမိူင်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၸင်ႇလႆႈႁူမ်ႈ ဢွၼ်တႅပ်းတတ်းလႆႈၸႂ် ယုၵ်ႉယွင်ႈယေႃးဢဝ်ၵုင်ႇမုၼ်သေ ၸင်ႇလႆႈသူင်ႇယိုၼ်ႈၽိုၼ်လိၵ်ႈယွင်ႈယေႃးဢဝ်ၵုင်ႇမုၼ် လွင်ႈၽႅၼ်ၵၢၼ်ၸတ်းသိုၵ်း တိုၵ်းတေႃး ပေႉပုၼ်ႈ ၼိူဝ်တပ်ႉပူၼ်ႉပႅၼ်ၼႆႉ